闹钟 闹钟 မွင်းပုၵ်း ယၢမ်းပုၵ်း ၸိူင်ႉၼၼ်ၶႃႈၼေႃႈ။ ယၢမ်းမွင်းပုၵ်းၶႃႈ။ 钟表 钟表 ယၢမ်းမွင်းႁွႆႈၽႃ ယၢမ်းမွင်းလူင် ဢၼ်ႁဝ်းႁွႆႈၽႃၼၼ်ႉၶႃႈၼေႃႈ။ ၼႃႇလီႇ ဢၼ်ႁဝ်းႁွႆႈၽႃၼၼ်ႉၶႃႈၼေႃႈ။ 手表 手表 ယၢမ်းမွင်းပၢတ်ႇမိုဝ်း။ 现在 现在 မိူဝ်ႈလဵဝ် ယၢမ်းလဵဝ်။ 点 点 ပွင်ႇဝႃႈ ယၢမ်းမွင်း ၼႃႇလီႇၶႃႈၼေႃႈ။ 分钟 分钟 ပွင်ႇဝႃႈ မိၼိတ်ႉ။ 秒 秒 သႅၵ်ႉၵၢၼ်ႉၶႃႈၼေႃႈ။ 小时 小时 ၸူဝ်ႈမူင်း ၸူဝ်ႈမူင်းၶွင် ၼႃႇလီႇၼၼ်ႉၶႃႈၼေႃႈ။ 1个小时 ၼႆႉၵေႃႈ 1 ၸူဝ်ႈမူင်းၶႃႈၼေႃႈ။ 起床 起床 ပွင်ႇဝႃႈ တိုၼ်ႇ လုၵ်ႉၶႃႈၼေႃႈ။ 早餐 早餐 ၶဝ်ႈၼႂ်။ 上班 上班 ၶိုၼ်ႈၵၢၼ် ႁဵတ်းၵၢၼ်။ 下班 下班 လူင်းၵၢၼ် လိုဝ်ႈၵၢၼ်ၶႃႈၼေႃႈ။ 半 半 ပွင်ႇဝႃႈ ၶိုင်ႈ ၼိုင်ႈၶိုင်ႈၶႃႈၼေႃႈ။ 半 ၼႆႉၵေႃႈ ၶိုင်ႈၼၼ်ႉၶႃႈၼေႃႈ၊ ၼိုင်ႈၶိုင်ႈ သွင်ၶိုင်ႈ ၸိူင်ႉၼၼ်ၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။